တၢင်းလိၼ်ၸွမ်းၵၼ်ၶႃႈ။ ပဵၼ်ဝၢင်း မဵၼ်ဝႃႈ ၵူၼ်းမႃးႁဝ်းမႃးႁွမ်။ ၶႃႈ 400 ပၢႆဝႃႈၼႃႇ ၼၼ်ႉၼႃႇ။ ၵိၼ်မႆႈပီမႆႈလိူၼ် ယင်းပဵၼ်ပွၵ်ႈ တွင်းၼိုင်ႈ ၸွမ်းပေႃႈၸဝ်ႈႁိူၼ်းယႂ်ႇယႂ်ႇၼမ် တေသိုဝ်ႉမႃးလဵင်ႉ တူဝ်ၸဝ်ႈၵဝ်ႇလႆႈမဵၼ်ဝႃႈ ၵူၺ်းၵႃႈဝႃႈ သိုဝ်ႉလဵင်ႉ ယွၼ်ႉမႆႈၸဝ်ႈႁိူၼ်း။ หอมชื่นใจลีนะคะ ၵိၼ်ယဝ်ႉၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မၢၵ်ႇဢီႈသင်ၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မၢၵ်ႇဢီႈသင်လုၵ်ႈ။ မၢၵ်ႇထူးလဵၼ်း။ မၢၵ်ႇထူးလဵၼ်း။ ၵႂၢမ်းတႆးႁွင်ႉဝႃႈ မၢၵ်ႇလၢင်းလိၼ်ၼႆၶႃႈၼေႃႈ။ လႆႈၵိၼ်ယဝ်ႉၶႃႈ။ မႃးၼႆႉ မႃးၼႆႉ မႃး မႃး မႃးၵႆၵႆဢိတ်း။ လႆႈၵိၼ်ယဝ်ႉၶႃႈ။ ဢူဝ်းႁူဝ်း ၵႃႈပဵၼ်ၸႂ်ၶႃႈ လႆႈၵွၼ်ႇၶႃႈလုၵ်ႈ။ မီးသီႇယွင်ႈၼႆႉ 400 ပၢႆ 480 ၼႆၶႃႈၼေႃႈ။ မႃးၵိၼ်ၸွမ်းၵၼ်။ ဢူဝ်ႇၶေႇ။ ယၢၵ်ႈဢႃႈ ယၢၵ်ႈဢႃႈ။ ဝၢဝ်း။ ဢႃႈ ပီႈၸွမ်ဢဝ်ၼႃႈ။ ၵိၼ်လႆႈလူးၼႆႉ။ ၼႆႉ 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 မႃးၵိၼ်ၼႆႉ ၵိၼ်ၼႄႇ ၵိၼ်လႆႈလူး။ မၢၵ်ႇႁႃႉ။ မၢၵ်ႇ။ မႃးၵိၼ်ၼွၵ်ႈႁႃႉဢူဝ်ႈ။ ဢိူဝ်ႈ မဵၼ်ပေႃႈ ႁႃးလႆႈဝၢင်းႁွမ် ႁွမ်။ ၼၼ်ႉ တွင်းၼိုင်ႈ ၸွမ်းပေႃႈၸဝ်ႈႁိူၼ်း သိုဝ်ႉမႃးလဵင်ႉ။ ၵမ်းၵႂႃႇ။ ၵိၼ်မဵဝ်းၼႆႉလႆႈ ပေႃးဢမ်ႇလၢင်ႉသူပ်းႁေ ဢမ်ႇသီၶဵဝ်ႈလႆႈ။ ဢမဵၼ်ပီႈၸဝ်ႈ။ ၶႃႈ ပေႃးဢမ်ႇသီၶဵဝ်ႈလႆႈ မိူဝ်းလၢတ်ႈတေႃႇပေႃႈၸဝ်ႈႁိူၼ်းၼႆႉ ပေႃႈၸဝ်ႈႁိူၼ်း ဢမ်ႇလၢတ်ႈတေႃႇႁဝ်းၶႃႈၼႆႉ ပိူၼ်ႈၵၼ်ႉသိုဝ်ႉလဵင်ႉယဝ်ႉ သၵေႃႈသမ်ႉဝႃႈ မိူဝ်းဢဝ် ဢၢႆပၢၵ်ႇဢၢႆသူပ်း မိူၼ်ပိူၼ်ႈၼၼ်ႉၸႃႉၶႃႈၼႃႇ။ မဵၼ်မႃး ၸင်ႇၵေႃႈတေမႃး သီၶဵဝ်ႈထူဝ်းၶဵဝ်ႈလူၺ်ႈ ဢၼ်ပဵၼ် ယႃႈသီၶဵဝ်ႈၶွင်ပႅၼ်ႇ ၶုၼ်မေႃသိတ်ႉထဝီး ၵိရၸဝၼၼ်ႇ ဢၼ်ပဵၼ်တႃႇသိၵ်ႉသၵ်ႉသႅၼ်ႉမေႃးၼၼ်ႉၼႃႇၶႃႈၼေႃႈ။ 400 ပၢႆဝႃႈၼႃႇ။ ၸႂ်ႉလီယဝ်ႉၵေႃႈ ၸႂ်ႉၶႅမ်ႉၼႃႇၶႃႈ။ မၼ်းတေမီးဝႆႉသွင်သီၶႃႈၼႃႇ၊ သီၶဵဝ် ပေႃးယဝ်ႉ သီၶဵဝ်ပဵၼ်ၼႆၶႃႈၼေႃႈ၊ ပေႃးယဝ်ႉၵေႃႈ တေမီးသီသွမ်ႇၼႃႇၶႃႈၼေႃႈ။ ပေႃးပဵၼ်သီသွမ်ႇၼႆ လုၵ်ႈဢွၼ်ႇၵေႃႈ ၸႂ်ႉလၢႆးၼႃႇၶႃႈၼေႃႈ၊ ႁၢၵ်ႈၶူပ်ႇၶိုၼ်ႈၼိူဝ်ၶႃႈၼႃႇ။ ဢေႃႈၶႃႈ ယႃႈသီၶဵဝ်ၼႆႉ ၸႂ်ႉလီ တေၵႂႃႇလၢင်ႉပၢၵ်ႇ လၢင်ႉသူပ်းလူၺ်ႈ ယႃႈသီၶဵဝ်ၼႆႉၶႃႈၼႃႇ။ ပေႃးဝႃႈႁဝ်းၵိၼ်ၵႂႃႇ မၢၵ်ႇလၢင်းလီ မိူဝ်ႈၵႆႈၼႆႉ ဢၢႆမဵၼ်ၼႃႇၶႃႈၼႃႇ။ ဢေႃႈၶႃႈ ဢၼ်ၼႆႉ မိူဝ်ႈလဵဝ်ၼႆႉ ပေႃးဝႃႈသိုဝ်ႉ 10 ဢၼ် ၸင်ႇယိင်းတေထႅမ်ပၼ်ၼိုင်ႈဢၼ်ၶႃႈၼႃႇ။ ယဝ်ႉၵေႃႈ သီသွမ်ႇၵေႃႈ မိူၼ်ၵၼ်ၶႃႈ၊ သိုဝ်ႉ 10 ဢၼ် တေထႅမ်ပၼ်ၼိုင်ႈဢၼ်ၶႃႈ။ သင်ဝႃႈ ပီႈၼွင်ႉၶဝ် ၶႂ်ႈလုမ်းလႃးၶဵဝ်ႈတူဝ်ၸဝ်ႈၵဝ်ႇ ႁႂ်ႈမူတ်းသႂ် ပေႃးယဝ်ႉၵေႃႈ မီးၶဵဝ်ႈမႅင်း လူတ်းယွမ်းၶဵဝ်ႈမႅင်း လူတ်းယွမ်း ဢၼ်ပဵၼ် ဢီႈသင်ၵေႃႈ ၶၢၼ်ၶဵဝ်ႈၼႆၶႃႈၼေႃႈ။ ဢေႃႈၶႃႈ သင်ႇမႃးလႆႈၶႃႈၼႃႇ။ ၸင်ႇယိင်းၶၢႆဝႆႉ ယဝ်ႉၵေႃႈ သူင်ႇပၼ်ၵူႈတီႈၵူႈတၢင်း။ သင်ၸိူဝ်ႉဝႃႈ ၸႂ်ႉလီယဝ်ႉၼႆ သမ်ႉၶိုၼ်းၶႂ်ႈၶၢႆၼႆၵေႃႈ ၸင်ႇယိင်းပိုတ်ႇႁပ်ႉတူဝ်တႅၼ်းပႃးၶႃႈၼႃႇ။ ဢေႃႈၶႃႈ တေၵႂႃႇသီၶဵဝ်ႈၵၼ်ၼႃႇ။ ၼႄတၵ်ႉမႃးဝႆးဝႆးၶႃႈၼႃႇ ၵွၼ်ႇတီႈမၼ်းတေမူတ်းပူဝ်းၼႆၶႃႈၼေႃႈ။ ၸတ်းၽၢႆႇၼႂ်းလိူၼ်ၼႆႉၵူၺ်းၶႃႈၼႆၶႃႈၼေႃႈ။ ၸတ်းပၼ်ပူဝ်းလိူၼ်ၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ၼႄတၵ်ႉမႃးဝႆးဝႆးၶႃႈၼႃႇ။ ၼၼ်ႉၶႃႈ။ သီယဝ်ႉၵေႃႈ ပၢၵ်ႇမူတ်းသႂ်လီ ယဝ်ႉၵေႃႈ ႁွမ် သူတ်းၸိုၼ်ႈၼႆၶႃႈၼေႃႈ။ တၵ်ႉမႃးဝႆးဝႆးၶႃႈၼႃႇ တေမူတ်းပူဝ်းယဝ်ႉၼႃႇ။